ၸိူဝ်းတီႈထၢမ်မႃးဝႃႈ ဝႂ်တႃႇသသတ်းတၼ်းတိုၵ်ႉမီးယူႇႁႃႉၼႆ ဝႃႈတႃႇသသတ်းတၼ်းတိုၵ်ႉမီးၶႃႈ တၼ်းတိုၵ်ႉလႆႈယူႇၶႃႈၼႃႇ။ မိူဝ်ႈၼႆႉ တၼ်းတိုၵ်ႉပဵၼ်ထၢပ်ႈဝႆႉယူႇၶႃႈ ၵူၺ်းၵႃႈ ဢမ်ႇၵိုတ်းၼမ်ယဝ်ႉၶႃႈ တေၵိုတ်းတီႈလႂ်ႁႃႉၵေႃႈ တီႈၼႆႈၶႃႈၼႄႇ။ ယဝ်ႉၵေႃႈ ဢၼ်ပဵၼ်ပီႈၼွင်ႉၶႃႈ တီႈဢၼ်လူဝ်ႇဝႆႉတီႈသႃၶႃၼႆၸိုင် တိတ်းတေႃႇၶႃႈမႃးပၼ်ဝႆးဝႆးၽွင်ႈၶႃႈၼေႃႈ။ မိူဝ်ႈလဵဝ်ၶႃႈမႃးမီးဝႆႉတီႈသႃၶႃပၢင်ပွၼ်းၶႃႈဢေႃႈ။ ပေႃးၵမ်းဢႅၼ်ႇၼိုင်ႈတၢမ်းၶမ်ႈၼႆ ၶႃႈၶဝ်တေၵႂႃႇတီႈသႃၶႃၵဵင်းမႆႇယဝ်ႉၶႃႈ။ ပေႃးဝႃႈၶႃႈၶဝ်ၵႂႃႇတီႈသႃၶႃၵဵင်းမႆႇၼႆၸိုင်ၼႆႉ ၶႃႈၶဝ်တေၵႂႃႇ 4-5 ဝၼ်းလႄႈၼႆ တေၼၢၼ်းၶႃႈၼႄႇ။ ၵွပ်ႈၼၼ်လႄႈ ပေႃးဝႃႈလူဝ်ႇၼႅတ်ႈၼႅတ်ႈ ဢၼ်ၸိူဝ်းတီႈၶႂ်ႈပိၼ်ႇဢေႇၵသၢၼ် ဢမ်ႇၸိုင်ၵေႃႈ သင်သင်တီႈဢၼ်လူဝ်ႇၼႅတ်ႈၼႅတ်ႈၼၼ်ႉလႄႈသင်ႁႃႉ သမၵ်ႉၽိတ်းၸိူဝ်းၼၼ်ႉလႄႈသင်ႁႃႉ ဢမ်ႇၸိုင်ၵေႃႈ ၶႂ်ႈလႆႈဝႂ်တႃႇသသတ်းဝႆႉၸိူဝ်းၼၼ်ႉလႄႈသင်ႁႃႉၼႆ တိတ်းတေႃႇၶႃႈပၼ်ဝႆးဝႆးၽွင်ႈၶႃႈၼေႃႈ။ ၸိူဝ်းတီႈဢၼ်ၶႂ်ႈသူင်ႇၶူဝ်းမိူဝ်ႈၼႆႉလႄႈသင်ႁႃႉၼႆ ပေႃးဝႃႈမၼ်းတၼ်းၶိုတ်းၼႆ ၶႃႈတေၸတ်းၵၢၼ်ပၼ်မိူဝ်ႈၼႆႉႁႄ ၸင်ႇၵွႆႈၵႂႃႇတီႈၵဵင်းမႆႇၶႃႈ။ ပေႃးၵမ်းၼိုင်ႈတၢမ်းၶမ်ႈၵေႃႈ ႁဝ်းၶႃႈၵႂႃႇတီႈၵဵင်းမႆႇယဝ်ႉၶႃႈၼႄႇ။ ၼႄႇ တိတ်းတေႃႇမႃးၶႃႈ ၼႂ်းၾဵတ်ႉပုၵ်ႉႁႄႉ ဝႃႈတီႈၼႂ်းမၢႆၾူၼ်းၶႃႈႁႄႉ ဝႃႈၶႃႈၼႄႇ။ မႂ်ႇသုင်ၵူႈၵေႃႉၶႃႈ။ ၼႄႇ ဝႂ်တႃႇသသတ်း ပဵၼ်တၢင်းၽႂ်လၢႆလၢႆ ၼႃႈၸလေးမႃး ၼၼ်ႉတိုၵ်ႉဢၢၼ်ႇၼေႃႈၼႄႇ။ ဝႂ်မၼ်းၼႆႉၼႆႉ တေပဵၼ်ဢၼ်ၼႆႉၶႃႈ။ ဢၼ်တီႈၼိူဝ်ၼႆႉ တေပဵၼ်ၼိုင်ႈဝႂ် 1,200 ၶႃႈ။ တွၼ်ႈတႃႇဢၼ်လႂ်တေလႆႈတင်း ၼင်ႈတၢင်းၼႃႈၶႃႈၼႃႇ။ ပေႃးဝႃႈပဵၼ်ဝႂ်သွမ်ႇတၢင်းတႂ်ႈၼႆႉသမ်ႉၼႆႉ တေပဵၼ်ယူႇ ၼိုင်ႈဝႂ်ၼႆႉ 890 ၶႃႈ၊ 890 ၶႃႈၼႃႇ။ ၸိူဝ်းတီႈၶႂ်ႈလႆႈၼႆၵေႃႈ ၸူးၶိုၼ်းတူင်ႉတၵ်ႉမႃးပၼ်ဝႆးဝႆးၶႃႈ။ ၶႃႈတေၶိုၼ်းသိုဝ်ႉဝႆႉပၼ်ၶႃႈၼႃႇ။ ၸူးၶႃႈ ဢမ်ႇပႆႇၶိုၼ်းပႅတ်ႇမိူဝ်းၼႆႉၶႃႈ။ ဢၼ်ၼႆႉတေပဵၼ် 890 ၶႃႈ။ ဢၼ်သွမ်ႇၼႆႉ ဢၼ်တၢင်းၼိူဝ်ၼႆႉတေပဵၼ် 1,200 ဢဝ်ဢၼ် 890 ၵေႃႈလႆႈယူႇၶႃႈၼႃႇ။ ဢူဝ်ႇၶေႇ ယဝ်ႉၵေႃႈ မၼ်းပေႃးၵိုတ်းၼမ်ယဝ်ႉၶႃႈ ၵိုတ်းထႅင်ႈဢိတ်းၼိုင်ႈၵူၺ်းယဝ်ႉၶႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ယႃႇပေထိူင်းၶႃႈၼႃႇ။ ၼႄႇတၵ်ႉမႃးၶႃႈ ၵမ်းလဵဝ်ၶႃႈၼႃႇ ယႃႇပေထိူင်းၶႃႈ။ ပေႃးဝႃႈဢမ်ႇတၼ်းလႆႈဢဝ်ဝႂ်တႃႇသသတ်းၼႆႉ ဢမ်ႇၸၢင်ႈႁႂ်ႈသိုဝ်ႉၶႃႈၼႃႇ။ မိူဝ်ႈ ပေႃးဝႃႈမၼ်းၸမ်ႁႂ်ႈႁဝ်းၵႃႈလႆႈတုၵ်းတုၵ်းတုၵ်းသိုဝ်ႉဢဝ်ၼႆၸိုင်ၼႆ မိူဝ်ႈ ၼိုင်ႈဝႂ်ၼိုင်ႈလႂ်တႄႉၵေႃႈ တင်းတိုၵ်ႉလႆႈယူႇၶႃႈၼႃႇ။ တီႈဢၼ်ၸိူဝ်းဢၼ်ပိူၼ်ႈလႆႈၵႂႃႇလႆႈသင်ႁႃႉ ပိူၼ်ႈၵိုတ်းၵၢၼ်ဢမ်ႇလႆႈသေလႆႈသင်ႁႃႉၼႆ ၵေႃႈလႆႈၵႂႃႇသိုဝ်ႉပဵၼ် ၼိုင်ႈဝႂ် 1,200 ၵမ်းလဵဝ်ၶႃႈ။ ဢဝ်ဢၼ်ယူဝ်းယူဝ်းၼႆႉၵွၼ်ႇၶႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၸူဝ်ႈမၼ်းၼၼ်ႉ တိုၵ်ႉမီးဝႂ်မၼ်းၼႆႉ ၼႅတ်ႈလၢတ်ႈမႃး ၼႅတ်ႈသင်ႇမႃးၶႃႈ တေဢဝ်ဝႆႉပၼ်ၶႃႈၼႃႇ။